ၵပ်းၶိုတ်းပႃးၼေႃႈ။ ဢၼ်ၶႅပ်းတၢင်းမိူဝ်ႈၽွင်း လႆႈမိူဝ်းၶိုၼ်ႈၵျွင်းလႄႈလွင်ႈ မွၵ်ႇဝႃႈပၢၼ်ၼႆဝႃႈပၢၼ်။ တူၺ်းလူမၢင်ၵေႃႉ ၼုင်ႈတၢင်းသိူဝ်ႈပိတ်း ၼႃးႁိတ်းၼူမ်း တုမ်ႇၶမ်းၽွင်ႈ ပွႆႇသေၶႃႈၼုမ်ႇသိၼ်ႈၽၢၵ်ႇ ပေႉမႃးထူးလၢၵ်ႇ ယဵပ်ႉပႆႇယဝ်ႉၵေႃႈၼုင်ႈ ၽႂ်ၵေႃႈလေႃႇမုင်ႈတူၺ်း ၵႃႇတႃသိၼ်ႈလွၵ်ႇသၼ်ႇ။ မႃးၼႃးပေႉမႃးမႅၼ်ႈ ၸွမ်းၶႅၵ်ႇၵိင်ႇၵေႃႈ ၵႃႈပေႃးမႂ်ႇ ၽႂ်ၽူႈလႂ်ၵေႃႈ တူၺ်းသႂ်ႇ ၽွင်းၼွင်လူင်လၢင်လူင်လိၼ် ၽွင်းၼွင်လူင်လၢင်လူင်လိၼ် ၼၼ်ႉၼႄႇၼေႃႈ။ တူၺ်းလူၶမ်းၽွင်ႈ တူၺ်းလူၶမ်းၽွင်ႈ ပေႃႈမႄႈတုၵ်ႉၶလိူဝ်ၶိၼ် လႆႈႁႃၵိၼ် သၢင်ႈၶုတ်းလိၼ်လူင်းၼႃး ၶၢဝ်ထႃးယိင်းလဝ်ႈ တုၵ်းယွၼ်းငိုၼ်းႁဝ်း ပေႃႈလေႃႈမႄႈဢမႅင်ႇ ဢဝ်ၼႃႈငေႃးယိူင်ႈမႅင်ႇ ႁႅၼ်တိၼ်တိုပ်ႉႁဵတ်းၶႅၼ်ႇ။ ပဵၼ်ၵွပ်ႈသႅင်လဵၵ်ႉလဝ်ႈ ပေႃႈလေႃႈမႄႈႁဝ်းၵေႃႈ ပေႃးလႆႈမဝ် ယွင်ႈၶီႈၼုင်ႈၼႄၶႃႈၼုင်ႈ။ မၢင်ပွၵ်ႈ ပေႃႈမႄႈၵႃႈႁႃမႆႉပႆတေႃႇ ႁႃၼေႃႇႁႃမွၵ်ႇႁႃမၢၵ်ႇ ၵျၢမ်ႇၶၢႆၵေႃႈဢမ်ႇလႆႈ လုၵ်ႈယူႇထႃႈတၢင်းၵႃႈႁိူၼ်းၵႃႈယေး သမ်ႉပေႃးမႆႈ ဢမ်ႇလႆႈတၢင်းပႅၵ်ႇသၢၼ်ၸၢႆႇ သဵင်ပွင်ဢုမ်ဢုမ်။ ၸုမ်ႇၵႃႈပၢၼ်ဝၢၼ်ႈမိူင်း တီႈလဵဝ်ၼႆႉ မၼ်းၸၢင်ႈပေႃးမႂ်ႇ ၸိူဝ်းလုၵ်ႈလၢင်းၵေႃႈ ၸႂ်ယႂ်ႇငိုၼ်း ပေႃႈလေႃႈမႄႈတင်းသွင် တႄႉၼႄႇၼေႃႈ။ မၢင်ၵေႃႉသမ်ႉ ႁဵတ်းမႃးၵႅတ်းသေ ၶူၼ်ႁူဝ်ပဵင်းၶေႃး ႁဵတ်းသမ်ႉမႃးငေႃႉၸွမ်းတိၼ် မိူၼ်ယိူင်ႈႁုင်ႉထဝ်ႈ တေမိၼ်လူင်းၶၢႆ ယိင်းၸၢႆးၵႃႈပေႃးမႂ်ႇ ဢိူဝ်ႈၼေႃႈ ၸိုင်ပေႉၶိုတ်း ၵပ်းၶိုတ်းပၢၼ်လႂ်။ တူၺ်းယႃႇထႅင်ႈသွင် ပွင်မိူဝ်းသမ်ႉတိုဝ်းထႅင်ႈ ဝႅၼ်တူႈၶမ်းတူႈ ဢၼ်လႃႇသူၼၢင်းယိုၼ်ႈဝၢင်း မႅင်ႇသႅင်ၼွင်ႉပီႈၼၢင်း ဢမ်ႇၵူဝ်မိူဝ်ႈမၼ်းႁူင်သဵၼ်ႈတူၵ်း။ မၢင်ပွၵ်ႈသမ်ႉ ၶႂ်ႈလႆႈမျၢၵ်ႈၵတ်ႉ ဢၢတ်ႇသီႇယွမ်းလုၵ်ႈၼႃႈ ပၢၵ်ႇဝႃႈယွၼ်းပေႃႈယွၼ်းမႄႈ ဢမ်ႇမႅင်ႇသဵင်ႁွင်ႉငူၵ်ႉငူၵ်ႉ။ ပၢႆႈသမ်ႉတုၵ်ႉငႃး ၶႂ်ႈယွၼ်းထႅင်ႈတၢင်း သိူဝ်ပွတ်းၼႃႈ သိၼ်ၼႃႈပွတ်းၼႃႈ လႅၼ်ၵျွၵ်ႉ ၵႃႈယွၵ်ႇ တီႈၸွမ်းမႃးၵျူဝ်း ႁဵတ်းႁႂ်ႈမႃႁုၼ်ႇၸွမ်းမႃးလင် ႁဵတ်းႁႂ်ႈမႃႁုၼ်ႇၸွမ်းလင် ၼၼ်ႉၼႄႇၼေႃႈ။ ဢေႃႈ ၵမ်းၼႆႉ ၶႃႈၶဝ် ၵေႃႉပဵၼ်ၽူႈႁွင်ႉၵႂၢမ်းယိင်းမျႃႉတီႈ သမ်ႉတေယွၼ်းၼပ်ႉပၼ် ယမ်ထိုင် ယၢမ်းတႃႇၸဝ်ႈမျၢတ်ႈၶဝ် ၵူႈၵၢၼ်ၵူႈၵျွင်း ၽွင်းယၢမ်းၼႆႉ ႁႂ်ႈပေႃးလႆႈမီးမင်ႇၵလႃႇ ၵတ်းၸိုၼ်ႈယဵၼ်ၸႂ်သေၵမ်းၶႃႈဢေႃႈ။ မိူဝ်ႈၼႆႉ ၶႃႈတေႁွမ်းမိုဝ်းသၢင်ႈၶွၼ်ႇ ငၢႆးမိူၼ်ႁဵဝ်းမေႃႇ ၵူမ်ႈႁူဝ်ဝၢင်းၸူး ၽြႃးတြႃး လႄႈသင်ႇၶႃႇ တူၼ်မျၢတ်ႈႁဝ်းၶဝ်ဢိူၺ်း။ ဢဝ်ဝႃႈ ၶေႃႈၵႂၢမ်းၼႆႉ ယွၼ်းယုၵ်ႉ မိူၼ်တူၼ်ႈတဵၼ်းဝႆႈၸူး ယႁၢၼ်းၸဝ်ႈဝဵၼ်းႁေႃ မႆႉၽႃႇၵၢၼ်ၶမ်း။ ဝႆႈၸဵမ်ၵျွင်းသိမ်ႇ တီႈယၢတ်ႇၼမ်ႉၵႃႈဝတ်ႉ ၼႂ်းၽႅၼ်ႇလိၼ်တွၼ်ႈမိူင်းထႆး သႅင်ၸၢတ်ႈတႆးၵေႃႈ ၸွမ်းၵေႃႈပဵၼ်ငဝ်ႈႁဝ်းၶႃႈ ပဵၼ်ပေႃႈလုင်းတႃႇထီး ၽူႈၵွၼ်ႇထဝ်ႈႁဝ်းႁေႃ ၸုမ်းၶိုၼ်ႈမုၼ်သုင်ၶႃႈဢေႃႈ ၼေႃႈ။ တူဝ်ယႃႈလူႇၵျွင်းလူင် မီးတႅင်ႇ ပေႃးသႂ်ႇသၢင်ႈလၢင်း သႃႇမီႇလုၵ်ႈမႃး လႆႈၶၢမ်ႇသၢင်ႈ လွင်ႈမျၢတ်ႈၸွမ်းၵၼ်။ တွၼ်ႈၸဝ်ႈလွင်ႈ ၸီႉပိင်ႇပၢၵ်ႇ တဵမ်ပႃး ၶဝ်ႈတဵမ်မႃးပႃး ၼႆႉၶဝ်ပဵၼ်ၸဝ်ႈမျၢတ်ႈမီးၵၢမ်ႇ ၵုသူဝ်ႇတႃႇၼယႂ်ႇၵႂၢင်ႈ ၸွမ်းၸဝ်ႈတႃႇၼ ၶဝ်ၸဝ်ႈၸဵမ်ထဝ်ႈလေႃႇၼုမ်ႇ ၽႂ်ၵေႃႈယိၼ်းၸူမ်း မိူဝ်းၼႃႈတေဝႃႈတေလႆႈ သၼ်ပၼ်ႁဝ်း ၶိုၼ်ႈမိူဝ်းတီႈဝဵင်းၵဵင်းၶႄႇမႃး ၸွမ်းၵႃႈဝဵင်းမျၢတ်ႈငဝ်ႈ ၸိင်ႇသႅင်ၸႅတ်ႈႁိူဝ်ႈလႅဝ်ၶႃႈယဝ်ႉၼေႃႈ။ ဝႆႉယိၼ်းလီ သဵင်ၵွင်လင်ထိုင်မိူင်းၽီ လီထိုင်မိူင်းၵူၼ်း ၸဵမ်တႆးလူးထႆး ႁူမ်ႈၵျွင်းလႅဝ်။ ဢမ်ႇသဝ်း၊ ႁႃႈ ပေႃႈမဝ်ႇသမ်ႇၽၢၼ် ဢမ်ႇႁၼ်တူဝ်ၶႂ်ႈလႃႈ ႁၼ်ၼႃႈသမ်ႉဢီးလူ။ ဢမ်ႇလၢတ်ႈၵေႃႈၶၢဝ်ႇဢွၵ်ႇ ဢမ်ႇမွၵ်ႇၵေႃႈပိူၼ်ႈငိၼ်း ဢမ်ႇႁၢင်ႈလီၵေႃႈႁၵ်ႉ ၵွႆယၢၵ်ႈၵွႆထုၵ်ႇတႃ။ ဢမ်ႇႁူႉယႃႇပေလၢမ်း ၵူဝ်ပိူၼ်ႈဢၢမ်းတၢင်းငိူဝ်ႈ ဢမ်ႇမီးပပ်ႉလွၵ်းမၢႆ ငိုၼ်းတူၵ်းႁၢႆဢမ်ႇႁူႉ ဢဝ်သရေႇတွင်ႉၵူင် ၵိၼ်လူင်ၽႅဝ်တွင်ႉၵႂ်ႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸရေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵူမ်ႈၶွပ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးတင်းၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸရေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵူမ်ႈၶွပ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်လႆႈပဵၼ် ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး တီႈထွမ်ႇယိၼ်းလႄႈ ၸွမ်းလူၸွမ်းတူၺ်း ၸွမ်းထွမ်ႇၸွမ်းယိၼ်း ၸွမ်းတိတ်းတၢမ်း ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ယွၼ်းၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ထိုင်ၵူႈၸဝ်ႈၵူႈပႃး တီႈႁဝ်းၶႃႈမီးတၢင်းၵဵဝ်ႇၸႃး ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈလွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီငဝ်း ႁၵ်ႉၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ႁူမ်ၸူမ်းႁပ်ႉတွၼ်ႈ ၵူမ်ႈၵွမ်ႈၼွမ်းဝႆႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်းယူႇထုပ်ႉပႃးဢေႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ။ PANKAO ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်း ၶႅၼ်းတေႃႈလႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈႁူပ်ႉလႆႈထူပ်း လႆႈထိုၵ်းလႆႈၺႃး လႆႈၸွႆႈၵၼ်ၵဵဝ်ႇၸႃး သိုပ်ႇသၢၼ်ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸရေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢမ်ႇႁၵ်ႉၸၢႆးၵေႃႈဢမ်ႇၶီ ထၢင်ႇတေမီးၵေႃႉမႂ်ႇလႆႈယူႇယဝ်ႉ။ ၼၢင်းဢူၺ်း တေၵႂႃႇႁႃၽူႈလႂ် ၼၢင်းဢူၺ်း တေၵႂႃႇႁႃၽူႈလႂ် ဝၼ်းလႂ်ၸၢႆးၵေႃႈယိၼ်းၸူမ်း။ ဢမ်ႇႁၵ်ႉၸၢႆးၵေႃႈဢမ်ႇၶီ ထၢင်ႇတေမီးၵေႃႉမႂ်ႇလႆႈယူႇယဝ်ႉ။ လိူၼ်မၼ်းယင်းပဵၼ်ၵူႈၵပ်းလဝ်ႈ လိူၼ်မၼ်းယင်းပဵၼ်ၵူႈၵပ်းလဝ်ႈ ယိင်းသၢဝ်ပဵၼ်ၵူႈၵပ်းၸၢႆး။ ပိူၼ်ႈဝႃႈ သုမ်းႁၵ်ႉယႃႇပေၶီ လၢႆပီထၢင်ႇတေႁႃလႆႈယူႇ။ ၽူႈယိင်းမီးၼမ်ယူႇတဵမ်မိူင်း ၽူႈယိင်းမီး ၵေႃႈဢမ်ႇၶီ ထၢင်ႇတေမီးၵေႃႉမႂ်ႇလႆႈယူႇယဝ်ႉ။ လိူၼ်မၼ်းယင်းပဵၼ်ၵူႈၵပ်းလဝ်ႈ လိူၼ်မၼ်းယင်းပဵၼ်ၵူႈၵပ်းလဝ်ႈ ယိင်းသၢဝ်ပဵၼ်ၵူႈၵပ်းၸၢႆး။ ဢမ်ႇႁၵ်ႉ ၸၢႆးၵေႃႈဢမ်ႇၶီ ထၢင်ႇတေမီးၵေႃႉမႂ်ႇလႆႈယူႇယဝ်ႉ။ လိူၼ်မၼ်းယင်းပဵၼ်ၵူႈၵပ်းလဝ်ႈ လိူၼ်မၼ်းယင်းပဵၼ်ၵူႈၵပ်းလဝ်ႈ ယိင်းသၢဝ်ပဵၼ်ၵူႈၵပ်းၸၢႆး။ ပိူၼ်ႈဝႃႈ သုမ်းႁၵ်ႉယႃႇပေၶီ လၢႆပီထၢင်ႇတေႁႃလႆႈယူႇ။ ၽူႈယိင်းမီးၼမ်ယူႇတဵမ်မိူင်း ၽူႈယိင်းမီးၼမ်ယူႇတဵမ်မိူင်း ဢမ်ႇၵိူင်ႇၸႂ်ဝၼ်းၼိုင်ႈထၢင်ႇတေလႆႈ။ ဢမ်ႇႁၵ်ႉ ၸၢႆးၵေႃႈဢမ်ႇၶီ ထၢင်ႇတေမီးၵေႃႉမႂ်ႇလႆႈယူႇယဝ်ႉ။ လိူၼ်မၼ်းယင်းပဵၼ်ၵူႈၵပ်းလဝ်ႈ လိူၼ်မၼ်းယင်းပဵၼ်ၵူႈၵပ်းလဝ်ႈ ယိင်းသၢဝ်ပဵၼ်ၵူႈၵပ်းၸၢႆး။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ တီႈငဝ်းၶၢဝ်ႇၼႃႇလီႇၵွင်မွင်းယၢမ်းမႅတ်ႉမႃး မိူဝ်ႈၼႆႉၵေႃႈ ႁူပ်ႉထူပ်းထိုင်ၺႃး ၼမ်ႉၵႂၢမ်းတႆးပၢၼ်ၵဝ်ႇ ၸၢႆးသၢင်ႇသူႉ လႄႈ ၼၢင်းမျႃႉတီႇ ပီႈၼွင်ႉႁဝ်းၶႃႈၼေႃႈ။ လွမ်မူၼ်ႈတူၼ်ၸႂ်ပၼ် ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ၽူႈၶဵၼ်ၽူႈလူင်ႉလႅၼ်ႇ တၢင်းတႅမ်ႈတၢင်းႁွင်ႉ ဢမတၶိူဝ်းတႆး ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ၼမ်ႉၵႂၢမ်းၸိုဝ်ႈဝႃႈ ဢမ်ႇႁၵ်ႉၵေႃႈဢမ်ႇၶီ ပီႈၼွင်ႉႁဝ်းၶႃႈၼေႃႈ။ ပၢၼ်ပဵၼ်ၵူၼ်း မိူၼ်ၼင်ႇဝႃႈ မွင်ပွၵ်ႈၵၢမ်ႇၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်းၼေႃႈ မွင်ၵေႃႉၵူၼ်းၸၢႆးၵေႃႈ ၺႃးပိူၼ်ႈပႅတ်ႉဢဝ်တိၵ်းတိၵ်း ပီႈၼွင်ႉႁဝ်းၶႃႈ ပႅတ်ႉဢဝ်ႁဵၼ်းဢဝ်ႁႅင်း ပႅတ်ႉဢဝ်ငိုၼ်းဢဝ်ၶမ်း ၼၼ်ႉၼေႃႈၼေႃႈ။ ပေႃးဢွၵ်ႇဝႃႇယဝ်ႉၵေႃႈဝႃႈ လိူၼ်သီႇ ၸင်ႇၵွႆႈမႃးယွၼ်းႁဝ်းလႄႈ ၸင်ႇၵွႆႈမႃးမၼ်ႈၵႅၼ်ႇလႄႈ ပူၼ်ႉလိူၼ်သီႇၵႂႃႇ သမ်ႉဝႃႈလိူၼ်ႁူၵ်းထႅင်ႈ လိူၼ်ႁူၵ်း ဢူဝ်ႈ သမ်ႉဝႃႈ ဝၢႆးဢွၵ်ႇဝႃႇၵွၼ်ႇလႄႈ ပေႃးပေႃႉၶဝ်ႈတေႃႉၶဝ်ႈသႂ်ႇ ယႄးသႂ်ႇလွင်ႈ ၸင်ႇၵွႆႈမႃးယွၼ်း ၸင်ႇၵွႆႈမႃးတေပွႆးပၢင်ၶႅၵ်ႇ ႁဵတ်းၵႂႃႇႁဵတ်းမႃး ပေႃးလႆႈပဵၼ်မၢဝ်ႇလူင်သၢဝ်လူင်ဢႃႈ။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်း ၼမ်ႉၵႂၢမ်းပုၵ်ႈၼႆႉ ဢမ်ႇႁၵ်ႉၵေႃႈဢမ်ႇၶီ မၼ်းၵေႃႈတေပဵၼ်တူႉတႅၵ်ႇတႅင်ႇၼိူင်းဝႃႈ မိူဝ်ႈလႂ်မီးလိူၼ်ၵေႃႈ တေလႆႈမီးလၢဝ်လူး။ လိူၼ်လႄႈလၢဝ် မၼ်းပဵၼ်ၶွင်ၵူပ်ႉၵူႈၵၼ်ၶႃႈၼေႃႈ။ လိူၼ်လႄႈလၢဝ် မၢဝ်ႇလႄႈသၢဝ် မၼ်းပဵၼ်ၶွင်ၵူပ်ႉၵူႈၵၼ်ၶႃႈ။ ဢယွႆႇပၢၼ်ပဵၼ်ၵူၼ်း ပိူၼ်ႈၵေႃႈတေလႆႈမီးဝႃႈ ဢယွႆႇၵႃႈႁိုဝ် တႃႇတီႈတေလႆႈတႄႇၼႃႈႁိူၼ်းတႃယေးလႆႈ တေမေႃႁႃၵိၼ်ႁႃယမ်ႉႁႃလဵင်ႉတွင်ႉ ႁူႉၸၵ်းပိတ်ႉၸေးတင်းသီႇ ပီႈၼွင်ႉႁဝ်းၶႃႈၼေႃႈ။ ပိတ်ႉၸေးတင်းသီႇ မီးတီႈယူႇတီႈၵိၼ် မီးၼႃႈၵၢၼ် မီးၶူဝ်းၼုင်ႈၶူဝ်းဝႆ မီးယႃႈယႃလူလွမ်လုမ်းလႃး မေႃႁူႉၸၵ်း ႁဵတ်းႁၢင်ႈသၢင်ႈပွင် ပိတ်ႉၸေးတင်းသီႇ ပီႈၼွင်ႉႁဝ်းၶႃႈ။ ပၢၼ်ပဵၼ်ၵူၼ်း ပေႃးဢမ်ႇပွင်ႇၸႅင်ႈလႅင်းလီၵေႃႈ ယၢပ်ႇၼႃႇ ပၼ်တၢင်းတုၵ်ႉၶ တေႃႇပေႃႈတေႃႇမႄႈ တေႃႇတူဝ်ၸဝ်ႈၵဝ်ႇ ၼၼ်ႉၶႃႈလူးၼေႃႈ။ ပီႈၼွင်ႉႁဝ်းၶႃႈ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈလႄႈ ၸိူဝ်းၸႃႉလႆႈသျႄးပၼ် ၵူႈမိူဝ်ႈၵူႈဝၼ်း ထွမ်ႇတႅဝ်းငဝ်းတေႃႇထိုင်ပၢႆ ၶွပ်ႈၶုၼ်မုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈႁူပ်ႉထူပ်းထိုင်ၺႃးၵၼ် ပဵၼ်ဝၼ်းဢင်းၵႃး ဝၼ်းဢင်းၵႃး ဝၼ်းၵၢၼ်း တီႈ 28 ၶႃႈ လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ႁူၵ်းလွင်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်ႈၵႂႃႇၵႃႈ ပဵၼ်ဝၼ်းလီဝၼ်းၵျႃႉ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ႁူၵ်းပၼ်ႇၶိုၼ်ႈ ၼႂ်းဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈတႆႈတႅၼ်းဢၢင်းၽိူၵ်ႇဢၢင်းၶၢဝ်မိူဝ်ႈၼႆႉ ဢူဝ်ႈ ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ႁဵတ်းတၢင်းမၢၵ်ႈမီးၸီးပွႆးယေး တေၸႃႉၶႂၢၵ်ႈ တေၸႃႉၵေႃႇတင်ႈပူၵ်းတင်ႈ လွင်ႈလႂ်ၵေႃႈယဝ်ႉ မီးလွင်ႈၶေႉလွင်ႈၶဵင်ႇၵေႃႈယဝ်ႉ ပဵၼ်ၵူၼ်းၵႃႉၼၢႆးၶၢႆ ႁဵတ်းတၢင်းမၢၵ်ႈမီးၸီးပွႆးယေး မိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၽႂ်ၸပ်းတဵၼ်းတႆႈလႆႈၼေႃႈ။ ယဝ်ႉၵေႃႈ လိူၼ်ႁူၵ်း ပဵၼ်လိူၼ်ၵူပ်းၶႃႈဢေႃႈ။ ပေႃးလပ်း တေလႆႈလပ်းၵိၵ်ႉ တေလႆႈလပ်း 15 ၶမ်ႈ တေၵႂႃႇလပ်းၼႂ်းဝၼ်းၵျႃႇသပတေး ဝၼ်းၽတ်း တီႈ 6 ၼႂ်းလိူၼ်ႁူဝ်တီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉႁဝ်းၶႃႈၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈမိူင်းထႆးၶႃႈ။ ၵူၺ်းၼႃႇဝႃႈ ငဝ်းႁၵ်ႉၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး ၸိူဝ်ႉၸၢတ်ႈဝႃႇသၼႃႇ ထိုင်ၵုသူဝ်ႇ ထိုင်ၸူၵ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈၵျၢင်ႉလီၵမ်လီ တၢင်းၵျၢင်ႉလီၵမ်လီ လႆႈၼပ်ႉတွၵ်ႇဢဝ်ၸွမ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဝႃႈ လိူၼ်မႂ်ႇဝၼ်းလႂ်ထုၼ်း လိူၼ်လွင်ႈဝၼ်းလႂ်လီ ပီတင်းပီ 365 ဝၼ်း လိူၼ်တင်း 12 ႁူၺ်ႇ တေလႆႈမီးဝၼ်းလီဝၼ်းထုၼ်းလႄႈ တေလႆႈမီးဝၼ်းပႅတ်ႉ လိူၼ်မႂ်ႇဝၼ်းလႂ်မျၢတ်ႈ လိူၼ်လွင်ႈဝၼ်းလႂ်ထုၼ်း ႁဝ်းတေလူင်းဢလၢင်းလွင်ႈလႂ်ၵေႃႈ ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ၼပ်ႉတွၵ်ႇတူၺ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်လႄႈ တိူင်ႇပၢင်တွင်းထၢမ်တေႃႇသြႃႇသမႃး ၽူႈၶႅၼ်ႇၽူႈလူင်ႉလႅၼ်ႇ ၼိူဝ်ၵၢၼ်ႇၼိူဝ်ၵျွင်း ထဝ်ႈဝၢၼ်ႈထဝ်ႈၼႃး သြႃႇသမႃး ၸိူဝ်ႉၸၢတ်ႈမေႃၼပ်ႉတွၵ်ႇလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် လိူၼ်မႂ်ႇလိူၼ်လွင်ႈ ၵူၺ်းၼႃႇဝႃႈ ပေႃးႁူပ်ႉထူပ်းၺႃးဝၼ်းဢၢင်ႇၵႃႇ ဢမ်ႇဝႃႈလိူၼ်လႂ်ၵေႃႈယဝ်ႉ ပႅၵ်ႉသမ်ႉဝႃႈပဵၼ်ဝၼ်းထုၼ်းၵေႃႈယဝ်ႉ ၸိူဝ်ႉၶိူဝ်းတႆးႁဝ်းၶႃႈၼၼ်ႉ ပိူၼ်ႈတေဢမ်ႇလႄႇၵၼ်သိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်ၵေႃႈယဝ်ႉ ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်တေၸႃႉသိုဝ်ႉ ဢမ်ႇလႆႈႁၢမ်ႈသီးၶႃႈ။ ၽႂ်လႂ်ၶႂ်ႈၸၢမ်းတူၺ်းၵေႃႈႁဵတ်းၶႃႈလႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇမွင်ၵေႃႉ ပေႃးၵႂႃႇၶီႈတူၵ်းႁူၺ်ႈတူၵ်းလွႆဢဝ်လူး ၽူႈယႂ်ႇၵူၼ်းလူင် ပီႈလႄႈၼွင်ႉၼွင်ႉလႄႈ ပီႈယႃႇတိၵႃႇတႆးၵေႃႉတႆးသေ ႁၢမ်ႈသီး ထွမ်ႇၵႂၢမ်းပိူၼ်ႈ သိုဝ်ႉၵႃးမႃး တမ်ႈပႆႇလႆႈလိူၼ်ၶႃႈ။ ဢဝ်ၵႂႃႇၶီႈတူၵ်းႁူၺ်ႈတူၵ်းလွႆယဝ်ႉၵေႃႈမီး ဢဝ်ၵႂႃႇၽႃႇပိူၼ်ႈၵေႃႈမီး ပိူၼ်ႈမႃးၽႃႇသႂ်ႇၵေႃႈမီး ၼၼ်ႉၶႃႈလူး ပီႈၼွင်ႉႁဝ်းၶႃႈ။ မွင်ၵေႃႉလႆႈလူႉလႆႈသုမ်း ၸင်ႇၵွႆႈပွင်ႇၸႂ် မွင်ၵေႃႉလႆႈလူႉလႆႈသုမ်းယဝ်ႉ ဢမ်ႇပႆႇပွင်ႇၸႂ်ၵေႃႈမီးယူႇၶႃႈ။ ၵွပ်ႈပိူဝ်ႈဝူတ်ႈၵၢမ်ႇၶွင်ၽႂ်မၼ်း ပဵၼ်ၼင်ႇၼႆၶႃႈၼေႃႈ။ ၵူၺ်းၼႃႇဝႃႈ ၵမ်ႈၼမ်ၼမ် ၸိူဝ်ႉၶိူဝ်းတႆးႁဝ်းၶႃႈ ဝၼ်းဢၢင်ႇၵႃႇဝႃႈၼၼ်ႉ ပိူၼ်ႈလႄႇၵၼ်သိုဝ်ႉလႃးလႃး ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်ၵေႃႈယဝ်ႉ သိုဝ်ႉၽူင်းမႃး မွင်ၵေႃႉဢမ်ႇတၼ်းလႆႈလိူၼ်ၶႃႈ ဢဝ်တူၵ်းႁူင်းတူၵ်းႁၢႆဝႃႈ ၼႃႈမၢၼ်ႇမွၼ်း ပေႃးၸတ်းပေႃးတႅၵ်ႇယူႇတင်းသဵင်ႈဝႃႈ ဢမ်ႇၼၼ်ၵေႃႈ သိုဝ်ႉမႃးယဝ်ႉႁိုဝ် ငိုၼ်းယူႇၼႂ်းပၢၼ်ႇငိုၼ်း ငိုၼ်းၵဝ်ႁႃလၢႆၵႂႃႇ ႁဵတ်းသင်လႃႇၼႆ ၼၼ်ႉလူး ပဵၼ်ဢၼ်လူႉဢၼ်သုမ်းၶႃႈ။ မွင်ၵေႃႉၵေႃႈ ပဵၼ်ဢၼ်ၸဝ်ႈၸူႉၸႂ်ၼမ်ၶႃႈ သိုဝ်ႉၽူင်းမႃး လၵ်ႉၵႂႃႇဢုပ်ႇၼၢင်းယိင်းၵေႃႉၼၼ်ႉၵေႃႉၼႆႉထႅင်ႈ မေးသိုဝ်ႉၽူင်းမႂ်ႇမႃး ၵမ်းလၵ်ႉပၢႆႈဢွၵ်ႇႁိူၼ်းၵႂႃႇထႅင်ႈ ၶႂ်ႈလႆႈၽူဝ်မႂ်ႇထႅင်ႈ မီးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယူႇတၢင်းလႂ်ၼၼ်ႉ ဢမ်ႇလၢတ်ႈဢေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၶိူင်ႈၸၢၵ်ႈၶိူဝ်းတႆးႁဝ်း ဢမ်ႇလႄႇၵၼ်သိုဝ်ႉ ၼႂ်းဝၼ်းဢၢင်ႇၵႃႇ ပဵၼ်ၼင်ႇၼႆၼေႃႈ။ ၽွၼ်းလီၽွၼ်းႁၢႆႉ ပဵၼ်ၼင်ႇႁိုဝ် မီးၶေႃႈသပ်းလႅင်းၼႄပၼ် ၼင်ႇၼႆၶႃႈ။ တီႈပီႈၼွင်ႉႁဝ်းၶႃႈ တၢင်းႁၢင်လူင် ပီႈၼွင်ႉဝဵင်းၵဵင်းမႆႇ ပီႈၼွင်ႉမိူင်းၽၢင် ပီႈၼွင်ႉတၢင်းမႄႈၶၸၢၼ်း ပီႈၼွင်ႉတၢင်းၵဵင်းႁၢႆး တီႈလႆႈတွင်ႈထၢမ်ၵၼ်မႃး ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးဝၼ်းမိူဝ်ႈၼႆႉဢေႃႈ တၢင်းတိမ်ႇလီတူၵ်းသႂ်ႇတီႈၽႆးထႅင်ႈ ဢမ်ႇလီတေၸႃႉႁဵတ်းမေးယႃႉၶႂၢၵ်ႈၶွင်ႇ ၵႃႈသွင်ၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ယဝ်ႉ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၼၢင်းယိင်းဢေႃႈ ၼၢင်းယိင်းဢမ်ႇလီတေၸႃႉတေၼႃႈႁိူၼ်းတႃယေး ဢမ်ႇလီတေၸႃႉၵႂႃႇပဵၼ်မေးၶိုၼ်ႈပႂ်ႉၽႂ်ၼေႃႈ။ မိူဝ်ႈၼႆႉ ပၢၼ်ပေႃးပဵၼ်ဝၼ်းၽီၵိၼ်ၵူၼ်းပႃး ပေႃႈလဵင်ႉမႄႈလဵင်ႉ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ ႁဝ်းၸိူဝ်းၸႃႉပဵၼ်လုၵ်ႈၵိၼ်ၸၢင်ႈ ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ပဵၼ်ဝၼ်းဢွၼ်တၢင်းသုတ်း။ ယႃႇတိၵ ပီႈလႄႈၼွင်ႉၼွင်ႉလႄႈ ပီႈမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေ လီတေသုတ်းမႃးယူႇ ၼႃႈၵၢၼ်လဵဝ်ၵၼ် ဝၢင်းလဵဝ် ႁိူၼ်းလဵဝ် ဝၢၼ်ႈလဵဝ်ၵၼ် ဢမ်ႇပဵၼ်ပုၼ်ႈၽွၼ်းလီလွင်ႈၵူၼ်း ငိူင်ႉဝႄႈၼေႃႈ ယႃႇပေၵိုင်ႉၵၢင်ႉႁဵတ်း။ ပေႃးႁဝ်းဢဵၼ်ဢၢၼ်းဝႃႈ ၼင်ႇႁိုဝ်ႁဝ်းတေလီသေဢွၼ်တွၼ်းသေၵဝ်ႇ ၼင်ႇႁိုဝ်ပၢၼ်ၵူၼ်းႁဝ်း တေလႆႈယူႇၶိုၼ်ႈယႂ်ႇမၢၵ်ႈမီးမၼ်ႈၵိုမ်းၵႂႃႇၼႃႈ ၵေႃႈလီငိူင်ႉဝႄႈၶႃႈ။ မွင်ၵေႃႉၵိုင်ႉၵၢင်ႉလႃႈလီႁဵတ်းၵႂႃႇ ပေႃးဢမ်ႇမႃးမိူဝ်ႈၼႆႉ မၼ်းတေမႃးမိူဝ်ႈလႂ် ႁဵတ်းၶႃႈလႃႈ ဢမ်ႇလႆႈႁၢမ်ႈသီး။ ၵူၺ်းၼႃႇ မွင်ၵေႃႉၵေႃႈၺၢဝ်းလူး ပီႈၼွင်ႉႁဝ်းၶႃႈၼေႃႈ။ ဢဝ်လုၵ်ႈၵိၼ်ၸၢင်ႈၶဝ်ႈမႃး မေးၶႃႈ မႃးၵူတ်ႉဢဝ်ၽူဝ်ၵႂႃႇႁေ ဢဝ်လုၵ်ႈၵိၼ်ၸၢင်ႈၵူၼ်းၸၢႆးၶဝ်ႈမႃး မႃးယႃႉတဝ်ႈၵဝ်း ႁဵတ်းႁႂ်ႈၼႃႈႁိူၼ်းတႅၵ်ႇယႃႉယုင်ႈယၢႆႈ မႃးၵူတ်ႉဢဝ်မေးၵႂႃႇၵေႃႈမီးယဝ်ႉ။ မၼ်းမီးမႃးတင်းၼမ်ၼႆလႄႈ ဢမ်ႇပဵၼ်ၽွၼ်းလီ ၼႂ်းဝၼ်းၽီၵိၼ်ၵူၼ်း။ ပူႇႁဝ်းၼၢႆးႁဝ်း သြႃႇသမႃး ၽူႈၶႅၼ်ႇၽူႈလူင်ႉလႅၼ်ႇ ထိုင်လႆႈၼပ်ႉတွၵ်ႇဝႆႉပၼ်ႁဝ်း ဢဝ်ပဵၼ်ပိတ်ႉၸေးဢယေးယႂ်ႇ တႅမ်ႈဝႆႉၼႂ်းပပ်ႉ ၶပ်ႉဝႆႉပဵၼ်ၶေႃႈဢေႃးဝႃႇတ ပဵၼ်ၽွၼ်းလီၽွၼ်းၵျႃႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ၵေႃႈလႆႈဢဝ်မႃးပိုၼ်ၽႄႈပျႃးၼႄပၼ်ၼႆလႄႈ ၼင်ႇႁိုဝ်ၶိူဝ်းတႆးႁဝ်းၶႃႈ တေၶိုၼ်ႈယႂ်ႇမၼ်ႈၵိုမ်းၵႂႃႇၼႃႈ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေဢမ်ႇလႆႈပဵၼ်ႁၢင်ႉပဵၼ်မၢႆႈ တေဢမ်ႇလႆႈတႅၵ်ႇယႃႉယုင်ႈယၢႆႈတေႃႇၵၼ်သေလႄႈ ႁဝ်းၶႃႈတူၵ်းယူႇဝၢၼ်ႈမိူင်းလႂ် ၶႄႇၵၢင်ၸႂ်တၢင်းပဵၼ်ၵူၼ်း ဢဝ်တၢင်းမဵတ်ႉတႃႇ ယူႇလူၺ်ႈၵၼ်ဢေႃႈ။ ၸေႇတၼႃႇပဵၼ်ၼင်ႇၼႆ ဢမ်ႇလႆႈထၢင်ႇလဵၵ်ႉထိူမ်လူင်ၼေႃႈ။ မိူဝ်ႈၼႆႉလွင်ႈၵူၼ်း ငိူင်ႉဝႄႈဢေႃႈ။ ယဝ်ႉမိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ မိူဝ်ႈၼႆႉ ဢမ်ႇပႆႇပဵၼ်ပုၼ်ႈၽွၼ်းလီ ငိူင်ႉဝႄႈၶႃႈဢေႃႈၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ဢူဝ်း မိူဝ်ႈၼႆႉ ၸိူဝ်ႉၸၢတ်ႈတႃႇတီႈတေ တေၸႃႉႁဵတ်းဢၢင်ႈသၢင်ႈပွင် ပဵၼ်ပုၼ်ႈၽွၼ်းလီၵေႃႈ မိူဝ်ႈၼႆႉ သိုဝ်ႉသတ်းလဵင်ႉလႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်းၵေႃႈယဝ်ႉ တေၸႃႉသတ်းၶဝ်ႈၶွၵ်ႈၶဝ်ႈလဝ်ႈၵေႃႈယဝ်ႉ ႁႂ်ႈမၼ်းတွင်းၶွၵ်ႈတွင်းလဝ်ႈ တွင်းတီႈယူႇတီႈၵွၼ်ႈ တီႈၼွၼ်းတီႈၵိၼ်ၼေႃႈ ပီႈၼွင်ႉႁဝ်းၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃးၼေႃႈ ၼႂ်းၶွၵ်ႈၼႂ်းလဝ်ႈပႃး လွင်ႈၽုၵ်ႇလွင်ႈသွမ်ႈၵေႃႈ တႆႈတႃႇသေႇ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ဢမ်ႇဝႃႈပဵၼ်သတ်းလဵင်ႉ ဢမ်ႇဝႃႈၶူဝ်းၽုၵ်ႇၶူဝ်းသွမ်ႈ ၸႃႉၸိူဝ်းၼႆႉ မၼ်းပဵၼ်ပိတ်ႉၸေးႁဝ်းတင်းသဵင်ႈ ၼင်ႇႁိုဝ်ႁဝ်းတေဢမ်ႇလႆႈလူႉလႆႈသုမ်း ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈ ႁဵတ်းမႃးႁႃလႆႈ ဢမ်ႇမီးၽႂ်ၸွမ်းၶႆႈ မႃးႁုပ်ႈသိမ်းဢဝ်ၶိုၼ်း။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈဝႃႈ တၢင်းဝူၼ်ႉတၢင်းႁဵတ်း တၢင်းႁၢင်ႈတၢင်းသၢင်ႈတၢင်းပွင်ႁဝ်း မၼ်းမူတ်းမၼ်းသႂ် ပီႈၼွင်ႉႁဝ်းၶႃႈ။ ႁဝ်းၵေႃႈတေလႆႈၽိတ်ႈမွၵ်ႇလၢတ်ႈပၼ် တေႇဝတႃႇ ၸိူဝ်ႉၸၢတ်ႈပိူၼ်ႈ လူလွမ်လုမ်းလႃး ၵႃႇယတူဝ်ၶိင်း တင်းယိင်းလႄႈၸၢႆး ႁိူၼ်းယေးပိတ်ႉၸေးႁဝ်း ပိူၼ်ႈတေလႆႈမဵတ်ႉတႃႇႁပ်ႉႁူႉ ပီႈၼွင်ႉႁဝ်းၶႃႈ။ ပိူၼ်ႈၵေႃႈတေလႆႈၵႅတ်ႇၶႄႁႄႉၵင်ႈပၼ် ဢမ်ႇႁႂ်ႈၽေးၽီၽေးၵူၼ်း ၽေးမၢၵ်ႇပုမ်ႇမၢၵ်ႇပွင်း ၵွင်ႈမၢၵ်ႇမဵဝ်းထႃႈ ၽေးၵႂၢတ်ႇၽေးမႃႉၽေးၵႃး ၽေးသတ်းၵေႃႈယဝ်ႉ ဢမ်ႇႁႂ်ႈမႃးယႃႉတဝ်ႇၵဝ်းတေႃႇ ႁိူၼ်းယေးပိတ်ႉၸေးၶွင်ႁဝ်း။ ပိူၼ်ႈထိုင်လႄႇၵၼ်တႆႈလၢတ်ႈယူႇတႃႇသေႇ မိူၼ်ၼင်ႇလွင်ႈၽုၵ်ႇလွင်ႈသွမ်ႈ ၸႃႉၸိူဝ်းၼႆႉၼေႃႈ။ ယဝ်ႉၵေႃႈ တၢင်းႁိူင်းပိုင်ႈသႂ်ႇ ၽႃႉတီႈသႅင်ၶိတ်ႈ တူၵ်းသႂ်ႇၼင်ႇပၢတ်ႈ သီႇသီႇၼႃႈမိူင်း ပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႉ ၽေးၶဵၼ်ယႃႉတဝ်ႇၵဝ်းလႄႈ ၶိင်ႇၼႃႇလီႇ ၵွင်မွင်းယၢမ်းမႅတ်ႈ ၶိတ်ႈတူၵ်းသႂ်ႇၼင်ႇပၢတ်ႈ 23 ၸိုဝ်ႈဝႃႈ တေႇသၼ်ႇထိယၢမ်း ယၢမ်းတေၸႃႉ ၽုၺ်ႇသႅင်ႇ ၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈတၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၶႃႈ။ သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ယဝ်ႉၵေႃႈ ပၢႆဢမ်ႇပေႃး မိူဝ်ႈၼႆႉ ၸိုဝ်ႈယုၵ်ႉ ၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ၶပ်ႉၶူဝ်းၵုၼ်ႇမႂ်ႇ ပဵၼ်ပုၼ်ႈၽွၼ်းလီၶႃႈ။ ပေႃးလွင်ႈၽုၵ်ႇသွမ်ႈ မိူဝ်ႈၼႆႉ ဢဝ်ယွတ်ႈဢဝ်ဝႂ်လႆႈလီဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇၼႆႉ တေၸႃႉသႂ်ႇၽုၼ်ႇသႂ်ႇပုၺ်ၼႆႉ ပိူၼ်ႈလႄႇၵၼ်တႆႈယူႇတႃႇသေႇ။ ပီႈၼွင်ႉလမ်းပုၼ်း ပွင်ႇၸႂ်လီၶႃႈ။ ပီႈၼွင်ႉမိူင်းပၢဝ်ႉ ပီႈၼွင်ႉမိူင်းၽၢင် ပီႈၼွင်ႉတၢင်းမိူင်းပၢႆး ပီႈၼွင်ႉမႄႈႁွင်ႈသွၼ် ပွင်ႇၸႂ်လီၶႃႈ။ ပိူၼ်ႈတႆႈလၢတ်ႈယူႇတႃႇသေႇ ပီႈၼွင်ႉႁဝ်းၶႃႈၼေႃႈ။ ၵူႈပီပီ ပိူၼ်ႈၵေႃႈလႆႈမီးဢမျၢတ်ႈၼမ်ႉတွၼ်းၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ဝၼ်းမႁႃႇသရေႃးၵ ၽူႈယႂ်ႇၵူၼ်းလူင် လုၵ်ႉတၢင်ႇတီႈတၢင်ႇလႅၼ် မႃးလႄႇၸႂ်ႁဝ်း ႁႂ်ႈပိူၼ်ႈဝႄႉသိုဝ်ႉၸူၵ်ႈလၢပ်ႈမႃးပၼ်ပႃး မိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းၵုင်ႇယႂ်ႇဢေႃႈ မိူဝ်ႈၼႆႉ သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ၼင်ႇႁိုဝ်ၵုင်ႇၵူၼ်းမုၼ်ငဝ်းႁဝ်း တေပဵၼ်ၸွင်ႈၽိူၵ်ႇထီးငမ်း မုင်းငမ်းပၼ် လုၵ်ႈလၢင်းလုၵ်ႈလၢၼ် တပႄးတပၢၼ်း ၽူႈတီႈယူႇပႃႈတႂ်ႈၵၢၼ်ဢုပ်ႉပိူင်ႇႁဝ်း ၼင်ႇႁိုဝ်ၶဝ်တေမူၼ်ႈတေပျေႃႇ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈၵႂႃႇၼႃႈ သူးတွင်းတိူင်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢၼ်ပဵၼ်ၵူၼ်းႁဝ်း ႁဝ်းပဵၼ်ၽူႈဢွၼ်ႁူဝ်ထူဝ်းတၢင်း ပဵၼ်ၽူႈယႂ်ႇၵူၼ်းလူင် မီးဢႃႇယု ဢႃႇယုဢသၢၵ်ႈၼမ်ယဝ်ႉ ဢမ်ႇမီးတၢင်းမဵတ်ႉတႃႇတြႃး မီးၽႂ်ၶႂ်ႈယူႇၸမ်ၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈၵုင်ႇမုၼ်ႁိူဝ်ႈႁိူင်းလူး ပီႈၼွင်ႉႁဝ်းၶႃႈၼေႃႈ။ လုၵ်ႈလၢင်းလုၵ်ႈလၢၼ်မႃးလႄႇႁႃ သေႃႉသူၼ်းႁႂ်ႈလုၵ်ႈလၢင်းလုၵ်ႈလၢၼ် မၢပ်ႇမႂ်ႇတေႃႇၵၼ် ၽိတ်းၵၼ် မေႃးမေးၵၼ် ၼၼ်ႉၵွပ်ႈပိူဝ်ႈဝႃႈ ႁဝ်းပဵၼ်ၽူႈယႂ်ႇၵူၼ်းလူင် တီႈဢမ်ႇမီးတၢင်းမဵတ်ႉတႃႇတြႃး။ ၵူၺ်းၼႃႇဝႃႈ ၽူႈယႂ်ႇၵူၼ်းလူင် တီႈပဵၼ်ၸွင်ႈၽိူၵ်ႇၼိင်း ၸွင်ႈၽိူၵ်ႇထီးငမ်း မုင်းငမ်းပၼ် လုၵ်ႈလၢင်းလုၵ်ႈလၢၼ်ၼႆႉ ပိူၼ်ႈဢဝ်တၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၶႃႈ။ ပိူၼ်ႈၵေႃႈတေႁဵတ်းႁႂ်ႈလုၵ်ႈလၢင်းလုၵ်ႈလၢၼ် မႃးၸူႉတုမ်ၵၼ် မႃးဢုပ်ႇမႃးဢူဝ်း မႃးတိူင်ႇပၢင်ႇ ႁႃတၢင်းၸွႆႈထႅမ်တေႃႇၵၼ် တၢင်းႁႃၵိၼ်ႁႃယမ်ႉ ပဵၼ်ၼင်ႇႁိုဝ် လုၵ်ႈၸွင်ႇလႆႈၵိၼ်လီ ယူႇလီၼုင်ႈလိူင်ႇႁိုဝ် ၼၼ်ႉ ၽူႈယႂ်ႇၵူၼ်းလူင် ပီႈၼွင်ႉႁဝ်းၶႃႈ တွင်ႈထၢမ်တၢင်းပဵၼ်ယူႇ လုၵ်ႈလၢင်းလုၵ်ႈလၢၼ်။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ ပဵၼ်ဝၼ်းၵုင်ႇယႂ်ႇ သူးတွင်းတိူင်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ သၢႆၶူၼ်ႁူဝ်လႆႈယူႇၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်ႉၸၢတ်ႈတႆး တဵၼ်းဢၢင်းၽိူၵ်ႇဢၢင်းၶၢဝ်ၵေႃႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ လိူၼ် 6 လွင် 6 ၶမ်ႈ 6 ပၼ်ႇၶိုၼ်ႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်ႉၸၢတ်ႈယူႇၼႂ်းဝဵင်းၵဵင်းမႆႇ ဢဵၼ်ဢၼ်တီႈတေၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးဝႆႈၵူဝ်းၵႆႇတႆႈ ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ပုၵ်ႉၸေႃႇၵူဝ်းၵႆႇတႆႈ ယွၼ်းသုၼ်ႇယွၼ်းလၢပ်ႈ ဢဝ်ၸူၵ်ႈဢဝ်လၢပ်ႈ ဝႃႇသၼႃႇထိုင် ၵုသူဝ်ႇထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် တေလႆႈပုၵ်ႉၸေႃႇၵူဝ်းၵႆႇ ႁဵတ်းႁႂ်ႈလႆႈ တိူဝ်ႉထီႇ မီးၸူၵ်ႈမီးလၢပ်ႈ လႆႈမၢၵ်ႈလႆႈမီးၵၼ် ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်ၼႂ်းဝဵင်းၵဵင်းမႆႇ တႃႇတီႈတေလႆႈၵႂႃႇပုၵ်ႉၸေႃႇၶွင်တႄႉတႄႉ ၵႄႈၵၢင်ဝဵင်းၵဵင်းမႆႇၵေႃႈ တေပဵၼ်တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်းၶႃႈ ႁိမ်းၽၵ်းတူၼႆႉၵမ်းလဵဝ်ၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ယဝ်ႉၵေႃႈ တၢင်းလမ်းပုၼ်း ဝၼ်းထီႉ ဝၼ်းထႃႈ ဝၼ်းႁူင်း မႃးၼႂ်းဝဵင်းလမ်းပုၼ်းဢေႃႈ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တၢင်းၼိူဝ်လွႆဢိၼ်းထၼူၼ်း ၸွမ်တွင်း သၼ်ပႃႇတွင်း မႄႈဝၢင်း မႃးတီႈမႄႈဝၢင်းၶႃႈ။ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈၵျွင်းပႃႇလႅတ်ႇ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း ပီႈၼွင်ႉတၢင်းလွႆတဝ်ႇ ၸႃႉၸိူဝ်းၼႆႉ ပီႈၼွင်ႉတၢင်းႁွတ်ႇ ၸႃႉၸိူဝ်းၼႆႉ ၵႂႃႇပုၵ်ႈၸေႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းၼိူဝ်လွႆ ၼႂ်းလွႆဢိၼ်းထၼူၼ်း ပီႈၼွင်ႉတၢင်းမႄႈၸႅမ်ႇ မႄႈၼႃးၸွၼ်း မႄႈလႃႈၼွႆႉ ၸႃႉၸိူဝ်းၼႆႉ မႃးပုၵ်ႈၸေႃႇၼႂ်းဝဵင်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူးပေႃႉ တေလႆႈႁဵတ်းဢီႈသင်လီ ဢမ်ႇႁဵတ်းဢီႈသင်ၶႃႈ တေလဵင်ႉၸဝ်ႈတီႈၸဝ်ႈတၢင်း သိုဝ်ႉလူတ်ႉလႃးၵႃးၶီႇလႆႈဝၼ်းလႂ် လႆႈၶႃႈ ပီႈၼွင်ႉႁဝ်းၶႃႈ။ ၵမ်းတေမႃးသိုပ်ႇ ၽတ်းႁေႃးၼႄပၼ်ၶႃႈ။ မိူဝ်ႈၼႆႉ ယွၼ်းလွပ်ႈမုၼ်တူၼ်ၸႂ်ပၼ် ၸိူဝ်းၸႃႉတုၵ်းယွၼ်းမႃးၵၼ်တင်းၼမ်ၶႃႈၼေႃႈ။ ၵူၼ်းသွမ်ႈမွၵ်ႇမၢႆၽူင်းၶႃႈ ႁဝ်းပေႃႉၸေးလေးပၢၼ်ၵဝ်ႇၶႃႈ 062 649 9249။ မီးၵူၼ်းၵေႃႉၼိုင်ႈ ဢေႃႈ လုမ်းလႃးတူၺ်းထိုင် မွၵ်ႇဢွၼ်ႇ တႃႇတေႁၢင်ႈလီၵီႈ လူလမ်ပႂ်ႉတူၺ်းမႃး ပိူဝ်ႈမွၵ်ႇဢၼ်ႁၢင်ႈလီၵီႈ လီသိူဝ်းမူၼ်ႈၼႃႇ ဢမ်ႇၶႂ်ႈႁႂ်ႈမၼ်းႁူင်ႈတူၵ်းလူႉတႂ်ႈတႃ ယုင်ႈမွၵ်ႇဢွၼ်ႇၶီႈမႃး ၶီႈၸႂ်ၵူဝ်လႆႈၺႃး တႃႇပိူၼ်ႈတေမႃးလွမ်တူၺ်းၺႃးဢဝ်ၵႂႃႇ။ မီးမႃးဝၼ်းၼိုင်ႈ ဢေႃႈ မိူဝ်ႈတူၺ်းႁွတ်ႈထိုင် မွၵ်ႇဢွၼ်ႇ ဢၼ်ၵီႈယူႇမိူဝ်ႈဝႃး ဢူဝ်ႈ ၵႂႃႇမီးလႄႈ ဢမ်ႇၸိုင်ပဵၼ်ၸိူင်ႉၼႆလႄႈၺႃး လီၸဵပ်းၸႂ်ၼႃႇ ဝၢႆးလင်ပွၵ်ႈမိူဝ်းလႆႈ တၢင်းတူၵ်းၼမ်ႉတႃ ယုင်ႈမွၵ်ႇဢွၼ်ႇၶီႈမႃး ဢမ်ႇၶိုင်တၢၼ်ႇလႆႈႁႃ မွၵ်ႇၵဝ်သွမ်ႈမႃး ပိူၼ်ႈပေႃးလႆႈဢဝ်ၵႂႃႇ။ မီးမႃးဝၼ်းၼိုင်ႈ ဢေႃႈ မိူဝ်ႈတူၺ်းႁွတ်ႈထိုင် မွၵ်ႇဢွၼ်ႇ ဢၼ်ၵီႈယူႇမိူဝ်ႈဝႃး ဢူဝ်ႈ ၵႂႃႇမီးလႄႈ ဢမ်ႇၶိုင်ပဵၼ်ၸိူင်ႉၼႆလႄႈၺႃး လီၸဵပ်းၸႂ်ၼႃႇ ဝၢႆးလင်ပွၵ်ႈမိူဝ်းလႆႈ တၢင်းတူၵ်းၼမ်ႉတႃ ယုင်ႈမွၵ်ႇဢွၼ်ႇၶီႈမႃး ဢမ်ႇၶိုင်တၢၼ်ႇလႆႈႁႃ မွၵ်ႇၵဝ်သွမ်ႈမႃး ပိူၼ်ႈပေႃးလႆႈဢဝ်ၵႂႃႇ။ ၸူမ်းတႄႉတႄႉၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ မႂ်ႇသုင်ထိုင် ၵူႈၸဝ်ႈၵူႈပႃး။ ၶွပ်ႈၶုၼ်းမုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် ပီႈၼွင်ႉဢမျႃးႁဝ်းၶႃႈၼေႃႈ တီႈလႆႈသျႄးပၼ် ၽိတ်ႈမွၵ်ႇလၢတ်ႈပၼ် ၺႃႇတိၵ ပီႈလႄႈၼွင်ႉၼွင်ႉ လႄႈပီႈ လႆႈႁူပ်ႉလႆႈထူပ်း လႆႈထုၵ်ႇလႆႈၺႃး လႆႈမီးတၢင်းၵျိူဝ်းၸႃး ပၢၼ်ပဵၼ်ၵူၼ်းယူႇၼႂ်းၵမ်ႇၽႃႇ တေၵႂႃႇတေမႃး ၸွမ်းၵႃးၸွမ်းလူတ်ႉၸွမ်းလေႃႉ ပဵၼ်ၵူၼ်းၼႃႈတီႈႁပ်ႉၵိၼ်ၸၢင်ႈတေႃႉတၢင်း ၼင်ႇႁိုဝ်ပိူၼ်ႈတေဢမ်ႇလႆႈဢထၢင်ႇလဵၵ်ႉထိူမ်လူင် ၽေးဢမ်ႇႁူင် ၽေးဢမ်ႇႁၢင်ႈ ၽေးၵႂႃႇတႃႇပႆတၢင်း တေလႆႈၵၢင်ႈလၢင်းယၢၼ်ၵႆသေလႄႈ ပၢၼ်ပဵၼ်ၵူၼ်း ၼင်ႇႁိုဝ်တဵမ်ထူၼ်ႈၸေႉၸုင်ႇတၢင်းယူႇလီမၢၵ်ႈမီးၵၼ်ၶႃႈ။ ၶွပ်ႈၶုၼ်းမုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ်ၼေႃႈ ၵူၼ်းသွမ်ႈမွၵ်ႇ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းႁဝ်းမၼ်းယူႇတီႈၵၢမ်ႇၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်း မွင်ၵေႃႉလႆႈမေးလဝ်း မွင်ၵေႃႉလႆႈၽူဝ်လဝ်း မွင်ၵေႃႉလႆႈပဵၼ်လုၵ်ႈပႂ်ႉသထေး ၶူၺ်သထေး ၸႃႉၸိူဝ်းၼႆႉလူး ပီႈၼွင်ႉႁဝ်းၶႃႈ။ ၵဵဝ်ႇလူၺ်ႈၵၢမ်ႇၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်းၶႃႈ။ မွင်ၵေႃႉႁၵ်ႉၵၼ်တဵမ်ၵေႃႉလဵၵ်ႉ ၽိူဝ်ႇယႂ်ႇမႃး ဢမ်ႇလႆႈယူႇၸွမ်းၵၼ်ၵေႃႈမီး၊ မွင်ၵေႃႉႁၵ်ႉၵၼ်ပႅင်းၵၼ် ပေႃးမီးလုၵ်ႈမီးလၢၼ် မီးလၢၼ်ယဝ်ႉ သမ်ႉလႆႈမႃးပဵၼ်ႁၢင်ႈပဵၼ်မၢႆ တႅၵ်ႇယၢႆႈၵဝ်ပႅတ်ႈမႂ်း မႂ်းပႅတ်ႈၵဝ်ထႅင်ႈၼၼ်ႉလူး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼမ်ႉၵႂၢမ်းၵူၼ်းသွမ်ႈမွၵ်ႇ ၽုၵ်ႇၽင်ၵေႃႇတင်ႈလွင်ႈလႂ်ဝႆႉ ႁႂ်ႈႁူႉၸၵ်းလူလွမ်လုမ်းလႃး။ ဢမ်ႇၸႂ်ႈဝႃႈ တႄႇၼႃႈႁိူၼ်းမႃးယဝ်ႉ ၵေႃႉတီႈပဵၼ်ၽူဝ် ၵုမ်ႇလူၺ်ႈၵႂႃႇၼွၼ်းႁႆႈၼွၼ်းသူၼ် ၼွၼ်းယူႇၸွမ်းၼႂ်းထဵင်ႁႆႈထဵင်သူၼ်ထဵင်ၼႃး မေးပွႆႇႁႂ်ႈမေးၼွၼ်းငဝ်ယူႇတီႈႁိူၼ်းၵေႃႉလဵဝ် ၸွင်ႇမၼ်းလီႁိုဝ်။ ၵမ်းလိုၼ်းသုတ်း မၼ်းတေႁၢင်ႈၵိူတ်ႇၶိုၼ်ႈလႃႇ။ တၼ်ႇႁႃႇၵိလေႇသႃႇၵူၼ်း တၼ်ႇႁႃႇၵူၼ်း မၼ်းတေပေႃႇမႃးမိူဝ်ႈလႂ် မၼ်းဢမ်ႇႁူႉလူး။ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ မွင်ၵေႃႉၵေႃႈဢမ်ႇပွင်ႇၸႂ် မေးၵေႃႈလုၵ်ႉၵႂႃႇၵႃႉၸဵမ်မိူဝ်ႈၵၢင်ၼႂ်တဵမ်ၸဝ်ႉ ၵၢင်ၶမ်ႈပေႃးတေၶဝ်ႈႁိူၼ်း ဝႃႈပေႃးၵၢင်ဝၼ်း ပေႃးၵၢင်ၶိုၼ်းတဵင်ႈ ၸင်ႇၵွႆႈၶဝ်ႈႁိူၼ်း။ ၽူဝ်ၵေႃႈၼွၼ်းယူႇတီႈႁိူၼ်းၵေႃႉလဵဝ် ၵမ်းလိုၼ်းသုတ်းမႃးၵေႃႈ ၼႃႈႁိူၼ်းၵေႃႈတႅၵ်ႇယၢႆႈ။ ပေႃးၸိူင်ႉၼင်ႇၼၼ် ၵၢၼ်လူလွမ်လုမ်းလႃး ဢဝ်ၸႂ်သႂ်ႇၵၼ် တင်းသွင်ပႃႈသွင်ၽၢႆႇ ၽူဝ်လႄႈမေး မေးလႄႈၽူဝ် တေပဵၼ်ပုၼ်ႈၽွၼ်းလီၶႃႈ။ ၵူၼ်းသွမ်ႈမွၵ်ႇဢၼ်ဝႃႈၼၼ်ႉၵေႃႈ လူမေႃလူလွမ်လုမ်းလႃးလူး ၼင်ႇႁိုဝ်တေလႆႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် ၼႃႈၵၢၼ်ၼႃႈႁိူၼ်း တေၶိုၼ်ႈယႂ်ႇၵတ်းယဵၼ် မၼ်ႈၵိုမ်းၵႂႃႇၼႃႈ။ ပၼ်ႁႅင်းၸႂ်ၶႃႈ ဢမ်ႇလႆႈထၢင်ႇလဵၵ်ႉထိူမ်လူင် ဢမ်ႇလႆႈသင်ႇ ဢမ်ႇလႆႈသွၼ်ၼေႃႈ ပီႈၼွင်ႉတၢင်းမႄႈတႅင်ဢေႃႈ တၢင်းမႄႈလိမ်းၶႃႈ။ ၽိတ်ႈပၢင်းမိုဝ်းဝႆႈပၼ်ၸေႉၸုင်ႇယဝ်ႉၼေႃႈ တႃႇတီႈတေတႆႈ ယွၼ်းသုၼ်ႇယွၼ်းလၢပ်ႈ ပိုတ်ႇၽုၺ်ႇၼမ်ႉၵၢမ်ႇ ၵဵဝ်ႇၸတႃႇဝႃႇသၼႃႇၵၼ် ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 30 လႄႈ ဝၼ်းၸၼေႇ ဝၼ်းသဝ်တီႈ 1 ယဝ်ႉပၢႆ ပေႃးၸိူဝ်ႉၸၢတ်ႈတေထႆးပႅတ်ႈၵၼ် ၼႂ်းဝၼ်းလိူၼ်ႁူၵ်းလပ်း ဝၼ်းၵျႃႇသပတေး ဝၼ်းၽတ်းတီႈ 6 ၼႂ်းလိူၼ်ႁူၺ်ႇတီႈ 6 ၼႂ်းလိူၼ်ႁူၵ်းလပ်း ပီႈၼွင်ႉႁဝ်းၶႃႈၼေႃႈ။ မႄႈလိမ်းမႄႈတႅင် ၵႂႃႇပူႇၸေႃႇလႆႈ တီႈႁိူၼ်းပေႃႈလဵင်ႉတွင်ႇ တီႈဝၢၼ်ႈၵျေႃႇလႄး ၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄး ပူၼ်ႉၾႆးလႅင်ၽႅပ်ႉမႅပ်ႈၵႂႃႇ တေယူႇၽၢႆႇၶႂႃမိုဝ်း ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင်ဢေႃႈ မီးႁႂ်ႈပူႇၸေႃႇၵူဝ်းၵႂၢႆႇတီႈလဵဝ်ၼေႃႈ။ သႅင်ႇတီႈၼၼ်ႈတီႈၼႆႈ သႅင်ႇၶၢႆၶူဝ်းလူႇလႄႇ ၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ ၸွမ်းၼႃႈၵၢၼ် ဢမ်ႇၸႂ်ႈလႃႈလႃႈၶႃႈ။ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်သုင်းသွင်လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ် ပေႃႈၸေးလေးပၢၼ်ၵဝ်ႇ ပဵၼ်ၶွင်မီးၵႃႇထႃႇ မီးတင်းတူဝ်တႅမ်ႈ မီးတင်းတူဝ်ၵျုၵ်ႈတူဝ်မုၼ်း သြႃႇသမႃးတႄႉတႄႉ ၵျုၵ်ႈမုၼ်း ပဝ်ႇၵႃႇထႃႇ သၢင်ႈၸႂ်ပၼ်ယဝ်ႉ ၸွင်ႇၵွႆႈၽိတ်ႈပၢင်းၵႂႃႇဝႆႉပၼ်တီႈ ၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇ ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈဢေႃႈ။ တၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ပီႈၼွင်ႉတၢင်းဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇပူႇၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး တီႈဝၢၼ်ႈမႄႈၼႃႉ။ လုၵ်ႉမႄႈတႅင်ၵႂႃႇၵဵင်းလၢဝ် ယူႇၽၢႆႇသၢႆႉမိုဝ်းႁဝ်း လုၵ်ႉၵဵင်းလၢဝ်ၵႂႃႇမႄႈတႅင် ယူႇၽၢႆႇၶႂႃမိုဝ်း ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပူႇၸေႃႇၵူဝ်းၵႂၢႆႇတီႈလဵဝ်ၶႃႈဢေႃႈၼေႃႈ။ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႉမိူင်းထႃး ယုၵ်ႉတူဝ်ယေႃး ၶိင်းပႃးၵၼ်မႃးပူႇၸေႃႇ ၼႂ်းဝဵင်းပဵင်းလူင် တီႈသႅင်ႇၸိၼ်ႇၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် ပူႇၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈ။ ပေႃးပဵၼ်ၼႂ်းဝဵင်း ဝဵင်းႁႅင်း ပၢင်ပေႃႇ ၵွင်းလူမ်း သႅၼ်ႁႆ မႁႃႇထၢတ်ႈ ၸႃႉၸိူဝ်းၼႆႉ မႃးၼႂ်းဝဵင်းႁႅင်းၶႃႈ။ ပေႃးႁဝ်းလုၵ်ႉတၢင်းၵွင်းလူမ်း တေၵႂႃႇၵဵင်းမႆႇ ပူၼ်ႉႁူင်းယႃဝဵင်းႁႅင်းၵႂႃႇ တေယူႇၽၢႆႇသၢႆႉမိုဝ်းႁဝ်း ၸပ်းၵၼ်တင်း သႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸိုဝ်ႈဝႃႈ သႅင်ႇၶွင်ၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းတၢင်းလူင်ၼႆႉၵမ်းလဵဝ် ပူႇၸေႃႇလႆႈတီႈၼၼ်ႈ။ မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ်ၸိူဝ်းၸႃႉ ၽူႈတီႈၵိူတ်ႇဝၼ်းဢင်းၵႃး တႃႇတီႈတေသိုဝ်ႉလူတ်ႉလႃး ၵႃးၶီႇ ထူင်ပႅၵ်ႉ တိုၵ်းပႅၵ်ႉ တႃႇတီႈတေဝႆႉႁွမ်သိမ်း ငိုၼ်းၶမ်းပီႇၸေးႁဝ်း။ ၵူၼ်းဝၼ်းဢင်းၵႃး ပိူၼ်ႈလႄႉၵၼ်ငိူင်ႉဝႄႈ သီၶၢဝ်လႄႈသီလိူင်။ ၵူၺ်းၼႃႇ ဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႉၵၼ်သုင်းသွင် ၸႂ်ႉသီလမ် ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်ႇ တေႁွမ်ပွင်းၼမ်ၵိုၼ်းလႆႈ။ လႄႉၵၼ်သုင်းသွင် ၸႂ်ႉသီၵမ် ထဝ်ႈသီၶမ်း သီပိူၵ်ႇမၢၵ်ႇၸွၵ်ႇ ၼမ်ႉထၢၼ်ႇၼမ်ႉသၵျႃး ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႉၵၼ်သုင်းသွင် ၸႂ်ႉသီမူၼ်ႈထဝ်ႈမူၼ်ႈၼုမ်ႇ သီလႅင် သီၶွင်ႇ သီၶဵဝ် ၼမ်ႉၵၢမ်ႇၵဵဝ်ႇၸတႃႇ ၵူၼ်းဝၼ်းဢင်းၵႃး။ ၵူၼ်းဝၼ်းဢင်းၵႃး ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃး ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းဢင်းၵႃး ပဵၼ်ၼင်ႇၼႆၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ၼေႃႈ လွႆဝႃးဝီး လွႆၸၢင်ႉ ၽိတ်ႈပၢၼ်မိူဝ်းဝႆႈပၼ်ၸေးၸုင်ႇယဝ်ႉ။ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈၵၼ် တႃႇတီႈတေတႆႈႁူမ်ၸူမ်းႁပ်ႉတွၼ်ႈ ငိုၼ်းၶမ်းပီႇၸေး ၶဝ်ႈႁိူၼ်းၶဝ်ႈယေး ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 30 ၵႂႃႇပူႇၸေႃႇတီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၵၸၢၼ်း ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ပီႇၸေးၶူဝ်းလူႇ ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ၵႂႃႇပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလွမ်မုၼ်တူၼ်ၸႂ်ပၼ် ပေႃႈထဝ်ႈတၢင်း ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ တၢင်းၶူဝ်မုင်း တၢင်းသရပီးၼႆႉၶႃႈ။ ယဝ်ႉၵေႃႈ ပေႃႈထဝ်ႈတၢင်းမႄႈတႅင်ၶႃႈ ၶႂ်ႈထွမ်ႇၵႂၢမ်း ႁူဝ်ၸႂ်ပီႈလႆႈၸပ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၼၢင်းၼွင်ႉယိင်းဢွၼ်ႇသၢဝ်လဝ်ႈ ႁူဝ်ၸႂ်ပီႈလႆႈမဝ် ဢမ်ႇယၢၼ်ၼွင်ႉၼၢင်းလႆႈယဝ်ႉ ၼၢင်းၼွင်ႉဢွၼ်ႇဢူၺ်း ၸႂ်ၸပ်းဝႆႉတေႃႇမိူဝ်ႈလဵဝ်။ ယၢမ်းၸၢႆးမႃးထူပ်းႁၼ်ၼၢင်း ႁူဝ်ၸႂ်ပီႈလႆႈၸပ်း လပ်းတႃၵေႃႈမီးၼႂ်းၸႂ်ဝႆႉ ၼၢင်းၼွင်ႉဢွၼ်ႇဢူၺ်း မဝ်တၢင်းႁၢင်ႈလီဢွၼ်သူယဝ်ႉ ယၢၼ်မႃးၶၢဝ်းႁိုင် ၶႂ်ႈၶိုၼ်းႁွတ်ႈထိုင် သူၼွင်ႉမီးလႂ် ၸႂ်ပီႈၸၢႆး ၶႂ်ႈၶိုၼ်းထူပ်းၺႃးသူၼွင်ႉ ၼွင်ႉလဝ်ႈဢွၼ်ႇႁူဝ်ၸႂ်ၸၢႆး။ ယၢၼ်မႃးၶၢဝ်းႁိုင် ၶႂ်ႈၶိုၼ်းႁွတ်ႈထိုင် သူၼွင်ႉမီးလႂ် ၸႂ်ပီႈၸၢႆး ၶႂ်ႈၶိုၼ်းထူပ်းၺႃးသူၼွင်ႉ ၼွင်ႉလဝ်ႈဢွၼ်ႇႁူဝ်ၸႂ်ၸၢႆး။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵႃႇရဝႃႇ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ်ၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈဢေႃႈ။ ပေႃႈၸေးလေး တေဢဝ်သၢမ်ၸုမ်ႇၶႃႈ တေဢဝ်ႁႃႈၸုမ်ႇၶႃႈ။ ၽႂ်ဢိတ်းၼိုင်ႈၶႃႈ ပီႈၼွင်ႉႁဝ်းၶႃႈ လႆႈယူႇလႆႈၵိုတ်းလႆႈလိုဝ်ႈ ၼႃႈၵၢၼ်ၼႃႈငၢၼ်းဝၼ်းလႂ်ၼႆၵေႃႈ ပီႈၼွင်ႉမႄႈသၢႆ တႃႈၶီႈလဵၵ်းၼႆႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပူႇၸေႃႇၵူဝ်းၵွႆႇၶွင်တႄႉတႄႉ တီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ယူႇတၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းႁူၺ်ႈၶႆႉ သၼ်ၵွင် ယူႇတီႈမႄႈလဵင်ႉၸၼ်တဵင် ၸၼ်တဵင် ၽႃႈမၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈၸၼ်ၵေႃႈ ၵႂႃႇတီႈၼၼ်ႈၶႃႈ။ တၢင်းၵိဝ်ႇပၢဝ်ႉ ဝၢၼ်ႈလူင်ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင်ဢေႃႈ။ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေသိုဝ်ႉလူတ်ႉလႃႈၵႃးၶီႇ ပေႃးပဵၼ်ဝၼ်းႁူဝ်ၶဝ်ႈ တေပဵၼ်ဝၼ်းၵျႃႇသပတေး ဝၼ်းၽတ်းတီႈ 30 ၶႃႈ။ လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းၸၼေႇ ဝၼ်းသဝ်တီႈ 1 ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 2 ဝၼ်းတၼင်းလႃႇ ဝၼ်းၸၼ်တီႈ 3 ဢၼ်ၼႆႉ တႃႇတီႈတေသိုဝ်ႉလူတ်ႉလႃႈၵႃးၶီႇၵၼ် ပီႈၼွင်ႉႁဝ်းၶႃႈၼေႃႈ။ တႃႇလဵင်ႉၸဝ်ႈတီႈၸဝ်ႈတၢင်းတႄႉ လဵင်ႉလႆႈၼႂ်းဝၼ်းတီႈ 1 ဝၼ်းတီႈ 2 ဝၼ်းတီႈ 3 လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၵျႃႇသပတေး ဝၼ်းၽတ်းတီႈ 30 ဢမ်ႇလီလဵင်ႉၶႃႈ ပဵၼ်လိူၼ် 6 လွင်ႈ 8 ၶမ်ႈ ပဵၼ်ဝၼ်းသိၼ်ဝၼ်းၽြႃး ၶိူဝ်းတႆးႁဝ်းၶႃႈ ပိူၼ်ႈလဵင်ႉၵၼ် လဵင်ႉၽီလဵင်ႉၸဝ်ႈတီႈ ပီႈၼွင်ႉႁဝ်းၶႃႈၼေႃႈ။ ၶဝ်တေတႆႈဢဝ်ၸူၵ်ႈဢဝ်လၢပ်ႈ ဢဝ်ၸူၵ်ႈဢဝ်လၢပ်ႈ တႆႈဝၼ်းတီႈ 31 ၸွင်ႇလႆႈ ဢမ်ႇလီတႆႈၶႃႈ ဝၼ်းၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ လိူၼ် 6 ဝၼ်း 8 မၼ်းပဵၼ်ဝၼ်းပုၵ်ႉတႁူးလႄႈ သွၵ်ႉၵျႃႇ ပုတ်ႉလႄႈသုၵ်း သုၵ်းလႄႈပုတ်ႉၼေႃႈ။ ပေႃးၸိူင်ႉၼင်ႇၼၼ် ဝၼ်းသွၵ်ႉၵျႃႇတီႈ 31 ၼၼ်ႉ ပဵၼ်ဝၼ်း 8 မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းႁႅၵ်ႈၶႃႈ။ ပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ၽိတ်ႈပၢင်ႇမိူဝ်းဝႆႉပၼ်ယဝ်ႉၶႃႈ။ တီႈလဵၼ်ႇႁႃႈၸၵ်ႉသၢၼ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇတၢင်းလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်ႉသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်း ၶၢႆပဵတ်းၶၢႆၵူၺ်ၼၼ်ႉ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈတီႈလဵဝ်ၵူၺ်းၶႃႈ။ သႅင်ႇတီႈၼၼ်ႈတီႈၼႆႈ ဢမ်ႇၸႂ်ႈလႃးလႃးၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႉ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇလႆႈတီႈၼၼ်ႈ။ ပေႃးယူႇတၢင်းၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ႇၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈ။ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် ၼႂ်းဝၼ်းမိူဝ်ႈၽုၵ်ႈ ယႃႇပေၼုင်ႈၶူဝ်းလဵင်း သီၶွင်ႇ သီပိူၵ်ႇမၢၵ်ႇၸွၵ်း သီၶမ်း ယႃႇပေၼုင်ႈၶူဝ်းလဵင်းၼင်ႇၼၼ်ၶႃႈ။ ၼုင်ႈၶူဝ်းလဵင်းသီမူၼ်ႇထဝ်ႈမူၼ်ႇၼုမ်ႇၼႄႇ ၸႃႉၸိူဝ်းၼႆႉ လႆႈလီၼႃႇၶႃႈ။ သွမ်ႈထဝ်ႈသွမ်ႈၼုမ်ႇ သီလႅင် သီၶၢဝ် သီလႅင် သီၶဵဝ် သီလိူင် ၸႃႉၸိူဝ်းၼႆႉ လႆႈလီၼႃႇၶႃႈ။ ၵိၼ်ၶဝ်ႈၼႂ်ယဝ်ႉ ၸင်ႇၵွႆႈဢွၵ်ႇၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈလႆႈယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈပီႈၼွင်ႉႁဝ်းၶႃႈ တွင်ႈထၢမ်ၵၼ်မႃး ၸိူဝ်းၸႃႉတေသိုဝ်ႉၸူၵ်ႈသိုဝ်ႉလၢပ်ႈၵၼ်ဝႆႉ မိူၼ်ၼင်ႇပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းဝဵင်းပၢင်မၢၵ်ႇၽႃ တၢင်းၼိူဝ်လွႆ ပုၵ်ႈၸေႃႇၵူဝ်းၵႆႇလႆႈ တီႈၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ယဝ်ႉၵေႃႈ တၢင်းဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁူၺ်ႈၽႃ တီႈသႅင်ႇၵႃႇၽီႇၸၢင်ႉထႆး ႁိမ်းတၢင်းၽႄ တီႈတေၶဝ်ႈၵႂႃႇဝၢၼ်ႈလၵ်ႉထႆး မွၵ်ႇၸမ်ပေႇ တီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃ ၼွင်ႉယိင်းသၢဝ်ၶမ်းၽူင်း ပုၵ်ႈၸေႃႇလႆႈတီႈၼၼ်ႈ။ ဢမ်ႇၼၼ် တေၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ ၵေႃႈလႆႈၼေႃႈ။ မီးမၢႆၽူင်း တွႆႇသၢႆမၢႆၽူင်း ၶိုၼ်းၵၼ်ၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် ပုၵ်ႈၸေႃႇၵူဝ်းၵႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးယူႇတၢင်းဝဵင်းၶုၼ်ယူမ်းၼႆၵေႃႈ ၵႂႃႇပုၵ်ႈၸေႃႇလႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ။ ပၢႆပေႃးၶွပ်ႈၶုၼ်မုၼ်တၢင်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈလီ လႆႈပဵၼ် လႆႈၵတ်း လႆႈယဵၼ် လႆႈၶိုၼ်ႈယႂ်ႇမၢၵ်ႈမီး တူဝ်ႈတွၼ်း ပုၼ်ႈၽွၼ်း ၶဝ်ႈႁိုဝ်ႈၶဝ်ႈၽူၼ်မႃးၼင်ႇၼႆၵေႃႈ ႁဵပ်ႇႁွပ်ႈ ႁဵပ်ႇတူႈ ႁဵပ်ႇတီႈႁဝ်းၶႃႈ သူလႆႈၵိၼ်ၵၼ်ၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉႁဝ်းၶႃႈ ၵႂႃႇႁဵတ်းမႃးႁႃလႆႈ မၢၵ်ႈမီးလီပဵၼ်ယဝ်ႉၵေႃႈ ထၢမ်ဢဝ်ၽၢၵ်ႇဢဝ်တွၼ်ႈမႃး မိူဝ်ႈလႂ်တပႄးတေမႃး တေၽၢၵ်ႇမိူဝ်းတွၼ်ႈပၼ် ပေႃႈၸေးလေး ၶွပ်ႈၶုၼ်မုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ်။ ပီႈၼွင်ႉတၢင်းမႄႈတႅင် ပီႈၼွင်ႉႁဝ်းၶႃႈ တၢင်းၸွမ်တွင်း ပီႈၼွင်ႉလွႆဢိၼ်းထၼူၼ်း ပီႈၼွင်ႉမႄႈၸႅမ်ႇ ပီႈၼွင်ႉၶုၼ်ယူမ်း ပီႈၼွင်ႉမႄႈႁွင်ႈသွၼ် ပီႈၼွင်ႉမိူင်းၽၢင် ပီႈၼွင်ႉၵဵင်းႁၢႆး ၶွပ်ႈၶုၼ်မုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ်ၶႃႈ။ တီႈၶုၵ်းၸႂ်လႆႈၶႆႈၸႂ်ထိုင်ၼေႃႈ တပႄးတပၢၼ်းလႆႈၵႂႃႇမိူဝ်ႈလႂ် ၸင်ႇၵွႆႈလၢတ်ႈၼႄပၼ်ၶႃႈၼေႃႈ ပီႈၼွင်ႉႁဝ်းၶႃႈ။ တေႃႇႁႂ်ႈပီႈၼွင်ႉတႆး လႆႈၵိၼ်လႆႈယမ်ႉ လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၵၼ်ၶႃႈလႃႈ။ ႁဝ်းၶႃႈၵေႃႈ ပဵၼ်ဢၼ်ၵႄႈၼပ်ႉႁၢၼ်ႉၸႂ်ၸွမ်း ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်းၼေႃႈ ဢၼ်ၼႆႉ ပိူၼ်ႈပုၵ်ႉၸွတ်ႇလႆႈတီႈလဵဝ်ၵူၺ်းၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ဢၼ်ၼႆႉၶႃႈ ၸိူဝ်းၸႃႉတေၶၢႆႉတီႈယူႇတီႈၵိၼ်ၼေႃႈ မီးဝၼ်းတီႈ 30 ဝၼ်းတီႈ 1 ဝၼ်းတီႈ 2 ဝၼ်းတီႈ 3 ၶႃႈ။ ဢၼ်ၼႆႉ ၶၢႆႉတီႈယူႇတီႈၵိၼ်လႄႈ လူင်းၼႃႈၵၢၼ်မႂ်ႇ လႆႈလီၼႃႇၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်းၶႃႈ ပေႃးပဵၼ်ၼႂ်းဝဵင်းၵေႃႈ ပုၵ်ႉၸွတ်ႇၵူႈၵႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်ႇ ႁိမ်းၶႄႇၵႃး တႃႈလူတ်ႉမေႇထႃႇ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၸၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈဢေႃႈ။ ပေႃးယူႇတၢင်းမိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈဢေႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸွတ်ႇလႆႈတီႈၼၼ်ႈၶႃႈ။ မိူင်းထႆးပွတ်းၵၢင်ၼေႃႈ ပေႃႈလဵင်ႉဢူဝ်ႇ မႄႈလဵင်ႉၼူၼ်း ၶႂၢၵ်ႈဝႆႉပၼ်တီႈၼၼ်ႈထႅင်ႈၼိုင်ႈတီႈၶႃႈ။ မိူဝ်ႈၽုၵ်ႈပဵၼ်ပွၵ်ႈတေႃႇႁူဝ် ဝၼ်းပုတ်ႉ တီႈ 29 ၼႂ်းလိူၼ်ႁူဝ်တီႈ 5 ပီႈၼွင်ႉထႆးလႄႈ ဢင်းၵိတ်ႉၵလႃးၶႃႈ။ ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 6 လွင်ႈ 7 ၶမ်ႈ ပဵၼ်ဝၼ်းၽိတ်ႉ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႈ ဝၼ်းႁေႃႇၶဝ်ႈမုၼ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၼၵႃးၶမ်း ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸေႇတွၼ်ႈၵဵင်းမႆႇ တူင်ႇဝဵင်း ၸေႇဝဵင်းမိူင်းၵဵင်းမႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် တီႈႁဝ်းၶႃႈၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပုၵ်ႉၸေႃႇ တီႈမႄႈပႃႈဝၼ်းၼႃး ပေႃႈလုင်းၽူၼ်း ဝၢႆႇၼႃႈၶဝ်ႈၵျွင်း ယူႇၽၢႆႇၶႂႃမိုဝ်း တီႈၼၼ်ႈတီႈလဵဝ်ဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈဢေႃႈၼေႃႈ။ ပွၵ်ႈတေႃႇႁူဝ်ဝၼ်းပုတ်ႉ ပေႃးသိုဝ်ႈတၢင်းလိူၼ် 6 ၵေႃႈပွင်ႇဝႃႈ ပဵၼ်ဝၼ်းပႅတ်ႇၶႃႈၼေႃႈ။ လိူၼ် 6 ပဵၼ်လိူၼ်မႃႉၶၢမ်ႇၶွင်ၵူၼ်းပွၵ်ႈတေႃႇႁူဝ် တင်းၵၢင်ဝၼ်းၵၢင်ၶိုၼ်း ယႃႇႁူႉလႄႈ ဝၼ်းသွၵ်ႉၵျႃႇ ပုတ်ႉလႄႈသုၵ်း သုၵ်းလႄႈပုတ်ႉ ပေႃးပဵၼ်လိူၼ် 6 ၶိူဝ်းတႆးႁဝ်း ဢမ်ႇလႄႇၵၼ်ႁဵတ်းႁႅၵ်ႈၵေႃႈ တင်းပုၵ်ႉတင်းတၢင်းလီတၢင်းမျၢတ်ႈ ပိူၼ်ႈငိူင်ႉဝႄႈ ပွၵ်ႈတေႃႇႁူဝ်လႄႈ သွၵ်ႉၵျႃႇ ပုတ်ႉလႄႈသုၵ်း သုၵ်းလႄႈပုတ်ႉၶႃႈ။ ပၢႆပေႃးပွၵ်ႈတေႃႇႁူဝ်ဝၼ်းပုတ်ႉ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ႁဵတ်းမႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈတီႈ ယုၵ်ႉယွင်ႈၽိုၼ်ၶူး ပွၵ်ႈတေႃႇႁူဝ် ၵေႃႈဢမ်ႇလီႁဵတ်းၼေႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးမိူဝ်ႈၽုၵ်ႈၼႆႉ ဢမ်ႇလီဢဝ်ၶူဝ်းၶွင်ႁႅင်တွၼ်းပိူၼ်ႈ ပီႈၼွင်ႉႁဝ်းၶႃႈ။ ၶဝ်ႈႁူပ်ႉထူပ်းၽူႈယႂ်ႇၵူၼ်းလူင် ၵေႃႈဢမ်ႇပဵၼ်ပုၼ်ႈၽွၼ်းလီ ၵမ်းပိူၼ်ႈတေႁိုတ်ႉတေဢဵၵ်ႉတေထဵၵ်းသႂ်ႇႁဝ်း။ လွင်ႈၽၢၵ်ႇလွင်ႈတွၼ်းၼႆႉ မိူၼ်ၼင်ႇမွင်ၵေႃႉ ၶုၵ်းၸႂ်လႆႈၶႆႈၸႂ်ထိုင် တႆးၵေႃႉတႆးသေႇ ယႃႇတိၵႃႇ ယၢမ်ႈမိုတ်ႈၵိုဝ်းၵၼ်မႃး ယၢမ်ႈတုၵ်ႉၶၸွမ်းၵၼ်မႃး ယၢမ်ႈၸွႆႈထႅမ်တေႃႇၵၼ်မႃး။ မၼ်းမီးမႃးၵူၼ်းၵေႃႉၼိုင်ႈၶႃႈ မၼ်းလႃႇလီၵႂႃႇၽၢၵ်ႇပိူၼ်ႈ ဢဝ်ထူဝ်ႇၼဝ်ႈသႃးၼႆႉ ၵႂႃႇၽၢၵ်ႇပိူၼ်ႈ။ ၵေႃႉတီႈႁဝ်းၵႂႃႇၽၢၵ်ႇပိူၼ်ႈ ဢမ်ႇပွင်ႇၸႂ်ဝႃႈ ပီႈၼွင်ႉတႆးႁဝ်းၼႆႉ ပိူၼ်ႈၵိၼ်ထူဝ်ႇၼဝ်ႈသႃး ပိူၼ်ႈဢဝ်မႃးၶူဝ်ႈၵေႃႈလႆႈ ဢဝ်မႃးၵူဝ်ႈၵေႃႈလႆႈ ၸိူင်ႉၼင်ႇၼႆယူႇ ယဝ်ႉဢမ်ႇသပ်းလႅင်းၼႄပိူၼ်ႈ။ ၵမ်းလိုၼ်းသုတ်းမႃး ပိူၼ်ႈၵေႃႈလႃႇႁင်းၵေႃႉတီႈဢဝ်ၵႂႃႇၽၢၵ်ႇၼၼ်ႉၼႃႇ ၶွင်တေႃႇပေႃးၼဝ်ႈပေႃးတူႇပေႃးသႃး ဢဝ်မႃးၽၢၵ်ႇၵဝ်ယူႇၼၼ်ႉ ၸွင်ႇႁၼ်ၶႃႈၼႄႇ ၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈၼႆႉ ဢမ်ႇပႆႇလီၽၢၵ်ႇလီတွၼ်း ဢမ်ႇပႆႇလီတုၵ်းယွၼ်း ယွၼ်းတၢင်းၸွႆႈထႅမ်တေႃႇ သြႃႇသမႃး ၽူႈယႂ်ႇၵူၼ်းလူင် ၽူႈၵေႇၽူႈၵၢင်ႉ ဢုၵ်ႉၵထ ၽူႈၵွၼ်းၸႄႈတွၼ်ႈ ၽူႈၵွၼ်းဢိူင်ႇ ပေႃႈလဵင်ႉမႄႈလဵင်ႉ ၸႃႉၸိူဝ်းၼႆႉ ငိူင်ႉဝႄႈၼေႃႈ။ မၼ်းပဵၼ်ဝၼ်းပႅတ်ႇပႃးၶႃႈ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်းပႃး ဢမ်ႇလီတႄႇၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပေႇၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်။ ဢူဝ်ႈ ပၢႆပေႃးမိူဝ်ႈၽုၵ်ႈ မၼ်းမူၺ်ႉလွင်ႈၾႆး ဢမ်ႇလီတႄႇၸႃႉႁဵတ်းမႄးယႃႈ ၶႂၢၵ်ႈသွင်ႇၾႆး ၵျွင်းၾႆး တီႈၽဝ်ထၢၼ်ႇၽဝ်ထူၼ်ႈ ဢမ်ႇလီတႄႇၸႃႉၽဝ်ႁႆႈၽဝ်သူၼ် ငိူင်ႉဝႄႈၶႃႈဢေႃႈ။ ၼႂ်းဝၼ်းမိူဝ်ႈၽုၵ်ႈၶႃႈ ပဵၼ်ဝၼ်းၽီၵိၼ်ၵႆႇၶႃႈ ဢမ်ႇလီတႄႇၸႃႉသိုဝ်ႉၵႆႇမႃးလဵင်ႉ ၵႆႇၶႆႇ ၵႆႇၶၼ် ၵႆႇတေႃႉၵေႃႈယဝ်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတႄႇၸႃႉလူင်းၼႃႈၵၢၼ်မႂ်ႇ။ ပႅၵ်ႉသမ်ႉဝႃႈပဵၼ်ဝၼ်းၽိတ်ႉ 7 ၶမ်ႈ ပႅၵ်ႉသမ်ႉဝႃႈပဵၼ်ဝၼ်းတဵမ်ဝၼ်းလူၼ်ႉ ပႅၵ်ႉသမ်ႉဝႃႈပဵၼ်ဝၼ်းၸေႇယ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းၽတ်ႉတရတိတ်ႉထိၵေႃႈယဝ်ႉ ၶမ်ႈဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတႄႇၸႃႉႁဵတ်းႁႅၵ်ႈ။ ၵူၺ်းၼႃႇဝႃႈ လွင်ႈၼႃႈၵၢၼ်တၢင်းပဵၼ်ယူႇႁဝ်း လႆႈႁဵတ်းႁႅၵ်ႈမႃးယဝ်ႉ မိူဝ်ႈၽုၵ်ႈၼၼ်ႉ သိုပ်ႇႁဵတ်းၵႂႃႇ ယူႇၵႂႃႇၵိၼ်ၵႂႃႇ ဢမ်ႇပဵၼ်သင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပီႈၼွင်ႉလၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉၼေႃႈ ၵပ်းသိုပ်ႇပူႇၸေႃႇၵူဝ်းၵွႆႇၶွင်တႄႉတႄႉ လႆႈတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉႁဝ်းၶႃႈ တၢင်းလႃႈသဵဝ်ႈ တၢင်းယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇတီႈတၢင်းယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်း။ ဢၼ်ၼႆႉတၢင်းမိူင်းတႆးၼေႃႈ တႆးဢဝ်ၸူၵ်ႈဢဝ်လၢပ်ႈ ဝၼ်းၵျႃႇသပတေး ဝၼ်းၽတ်း တီႈ 30 ၵၢင်ၼႂ်လႆႈ ၵၢင်ၶမ်ႈလီ ဢဝ်လႅမ်ၸေႈၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ဝၼ်းၼၼ်ႉပဵၼ်ဝၼ်းႁူဝ်ၶဝ်ႈပႃး ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေတႆႈ ၼႂ်းဝၼ်းလိူၼ်လပ်း ၵေႃႉၵိူတ်ႇပီမႃႉၶၢမ်ႇ ဝၼ်းမႃႉၶၢမ်ႇ ၼၢမ်ႇၵၢမ်ႇဢူၼ်ပိူဝ်ႉ ၸႃႉၸိူဝ်းၼႆႉ တေဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် တေၵီႈလိတ်ႈၵႄႈၶႆ ၼၢမ်ႇၵၢမ်ႇ ၵဵဝ်ႇၸတႃႇဝႃႇသၼႃႇတူဝ်ၸဝ်ႈၵဝ်ႇ ၵေႃႈပဵၼ်ဝၼ်းလိူၼ်ႁူၵ်းလပ်း ၵျႃႇသပတေး ဝၼ်းၽတ်း တီႈ 6 ၼႂ်းလိူၼ်ႁူၺ်ႇတီႈ 6 ၼၼ်ႉၶႃႈ။ ယႃႇပေလႆႈၵၢတ်ႈလႆႈၵျႃႉ လႆႈလိုဝ်ႈလႆႈၵိုတ်း မိူဝ်ႈၽုၵ်ႈမိူဝ်ႈႁိုဝ်းၼႆႉၵေႃႈ ၼႅတ်ႈၵႂႃႇပူႇၸေႃႇမႃးၵူဝ်းၵွႆႇဝႆႉ တီႈၶဵင်ႇၽြႃး ပေႃးထိုင်ၽွင်းယၢမ်း ဝၼ်းလီဝၼ်းထုၼ်းမႃး တႃႇႁဝ်းတေလႆႈၽႆးၸပ်းတဵၼ်းတႆႈ ႁႂ်ႈလႆႈၵူဝ်းၵွႆႇတႆႈ ၶွင်တႄႉတႄႉၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၶူးၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈႁဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ တိူင်ႇၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၸဵဝ်းလႆႈႁူပ်ႉထူပ်း လႆႈထုၵ်ႇလႆႈၺႃး တၢင်းၵဵဝ်ႇၸႃးၼၼ်ႉ ႁႂ်ႈၸဵဝ်းလႆႈဢွင်ႇ သႅင်ၽႆးတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ထွင်ႇပိူင်ပၼ်ၼၢမ်ႇၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ႁႂ်ႈလႆႈၸႂ်ႉ ႁႂ်ႈလႆႈၸၢမ်း ငိုၼ်းၶမ်းပိတ်ႉၸေးၼမ်လိူင်ႇၵၼ် ၵူႈၸၢတ်ႈၵူႈပၢၼ် လုၵ်ႈလၢၼ်ၶိုၼ်ႈယႂ်ႇမၢၵ်ႈမီး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ယူႇၵႂႃႇဝၼ်းလႂ်ၵူဝ်ပဵၼ် ဝၼ်းသုမ်းၸူဝ်ႈၶၢဝ်းႁဝ်း ဝၢႆးမႃးၵွပ်ႈငိုၼ်းၶမ်းသေ ၼင်ႇတေပၢႆႈၸၢႆး။ ယူႇၵႂႃႇဝၼ်းလႂ်ၵူဝ်ပဵၼ် ဝၼ်းသုမ်းၸူဝ်ႈၶၢဝ်းႁဝ်း ဝၢႆးမႃးၵွပ်ႈငိုၼ်းၶမ်းသေ ၼင်ႇတေပၢႆႈၸၢႆး။ ၼၢင်းဢူၺ်းၸၢႆးၸၢႆးပေႉၵူဝ် ယိင်းသၢဝ်ဢွၼ်ႇပၢၼ်ၼွင်ႉ ၸႂ်ပိဝ်ဢမ်ႇမၼ်ႈၵိုမ်းလႆႈ ၽူႈလႂ်ထူင်ငိုၼ်းၶမ်းယႂ်ႇ မႃးထၢမ်ယွၼ်းၼႆ ၵူဝ်ၼၢင်းပၢႆႈၸွမ်းၵႂႃႇ ၵိုတ်းယူႇၸၢႆးပီႈ တူၵ်းမႂ်းၵွပ်ႈသူ။ ယိင်းသၢဝ်ၼွင်ႉၼၢင်း ၵေႃႈၸၢႆးႁၵ်ႉႁွမ်လွမ် ႁႂ်ႈယူႇၵိုၵ်းၵူၺ်း ပုၼ်ႈပၢၼ်ဢမ်ႇထုၵ်ႇၸၢႆးယဝ်ႉ။ သင်ဝႃႈသူၼၢင်းတေဝၢႆႇ ပၢႆႈၵႂႃႇၸွမ်းပိူၼ်ႈ ၸၢႆးၸၢႆးပေႉၵူဝ်။ သင်ဝႃႈသူၼၢင်းတေဝၢႆႇ ပၢႆႈၵႂႃႇၸွမ်းပိူၼ်ႈ ၸၢႆးၸၢႆးပေႉ